မႂ်ႇသုင်ၶႃႈ မႂ်ႇသုင်ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၵေႃႈမႃးထူပ်းၵၼ်ၼႆၵေႃႈ တွၼ်ႈတႃႇႁဵၼ်းလိၵ်ႈတႆး ၼႂ်းဢွၼ်ႊလၢႆႊ ၼႂ်းယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈၽိုၵ်းလူတီႈ 35 ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင် ၼႂ်းတွၼ်ႈၼႆႉ ႁဝ်းမႃးတူၺ်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈတူဝ်သဵင်မႄႈၵပ်းငဝ်ႈၶႃႈၼေႃႈ။ ၵေႃႈမီး ဢေတၢင်ႇ ၼၽႅတ်ႈ ၼႆႉၶႃႈၼေႃႈ။ ဢၢၼ်ႇဢွၵ်ႇသဵင်ဝႃႈ ဢဵၼ် ၼႆႉၶႃႈၼေႃႈ။ ၵေႃႈမီးတူဝ် ဢေတၢင်ႇ ယဝ်ႉၵေႃႈမီးတူဝ်သဵင် ၼၽႅတ်ႈ ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇလွၵ်းလၢႆးၵၢၼ်ပွင်ၸွမ်းတူဝ် တူၼ်းသဵင်မၼ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်တူဝ်သဵင်ပဝ်ႇၼႆႉၶႃႈၼေႃႈ။ ၵေႃႈပဵၼ် ဢ ဢေတၢင်ႇ ၼၽႅတ်ႈ ဢဵၼ် ၼႆႉၶႃႈၼေႃႈ။ ဢ ဢေတၢင်ႇ ၼၽႅတ်ႈ ဢဵၼ် ယဝ်ႉၵေႃႈသႂ်ႇပႃးတူၼ်းသဵင်မၼ်းၼႆႉၶႃႈၼေႃႈ။ ၵေႃႈပဵၼ် ယၵ်း ဢဵၼ်ႇ ၼႆႉၶႃႈ။ ဢ ဢေတၢင်ႇ ၼၽႅတ်ႈ ဢဵၼ် ယၵ်းၸမ်ႈ ဢဵၼ်ႈ။ ဢ ဢေတၢင်ႇ ၼၽႅတ်ႈ ဢဵၼ် ၸမ်ႈၼႃႈ ဢဵၼ်း။ ဢ ဢေတၢင်ႇ ၼၽႅတ်ႈ ဢဵၼ် ၸမ်ႈတႂ်ႈၶႃႈၼေႃႈ ဢဵၼ်ႉ။ ဢ ဢေတၢင်ႇ ၼၽႅတ်ႈ ယၵ်းၶိုၼ်ႈ ၵေႃႈပဵၼ် ဢဵၼ် ၼႆမိူၼ်ၵၼ်ၶႃႈၼေႃႈ။ ၵေႃႈမီးႁူၵ်းတူၼ်းၼႆႉၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ မီးႁူၵ်းသဵင်ၼၼ်ႉၶႃႈၼေႃႈ။ ၵေႃႈသဵင်ပဝ်ႇ သဵင်ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆၶႃႈၼေႃႈ။ ၵေႃႈပဵၼ် ဢဵၼ် ဢဵၼ်ႇ ဢဵၼ်ႈ ဢဵၼ်း ဢဵၼ်ႉ ဢဵၼ် ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈတႃႇလွၵ်းလၢႆးၵၢၼ်ပွင် ၼႂ်းတွၼ်ႈၼႆႉၼႆၶႃႈၼေႃႈ။ ဢွၼ်တၢင်းႁဝ်းတေသိုပ်ႇၵႂႃႇႁဵၼ်း ၵဵဝ်ႇၵပ်းလူၺ်ႈၼႂ်းတွၼ်ႈၽိုၵ်းလူ 35 ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းမႃးၽိုၵ်းပွင်ၸွမ်းၵွၼ်ႇၶႃႈၼေႃႈ။ တူဝ်မႄႈလိၵ်ႈတႆးမၼ်းၼႆႉၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ တူဝ်ၼႆႉပဵၼ်တူဝ်သဵင်ၵၶႃႈၼေႃႈ။ ဢၼ်ၼႆႉၽိတ်းၵႂႃႇၶႃႈၼေႃႈ။ ၵေႃႈပဵၼ် ၼႆႉပဵၼ်တူဝ်သဵင်ဝၼႆႉၶႃႈၼေႃႈ။ ၵေႃႈႁႂ်ႈပွင်ဢွၵ်ႇပဵၼ်တူဝ်သဵင်ၵၼႆႉၵေႃႈလႆႈၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ ၵ ဢေတၢင်ႇ ၼၽႅတ်ႈ ၵဵၼ် ၼႆႉၶႃႈၼေႃႈ။ ၵ ဢေတၢင်ႇ ၼၽႅတ်ႈ ၵဵၼ် ယၵ်း ၵဵၼ်ႇ။ ၵ ဢေတၢင်ႇ ၼၽႅတ်ႈ ၵဵၼ် ယၵ်းၸမ်ႈ ၵဵၼ်ႈ။ ၵ ဢေတၢင်ႇ ၼၽႅတ်ႈ ၵဵၼ် ၸမ်ႈၼႃႈ ၵဵၼ်း ၼႆႉၶႃႈၼေႃႈ။ ၵ ဢေတၢင်ႇ ၼၽႅတ်ႈ ၸမ်ႈတႂ်ႈ ၵဵၼ်ႉ။ ၵ ဢေတၢင်ႇ ၼၽႅတ်ႈ ယၵ်းၶိုၼ်ႈ ၵဵၼ် ၼႆႉၶႃႈၼေႃႈ။ ၵေႃႈပဵၼ် ၵဵၼ် ၵဵၼ်ႇ ၵဵၼ်ႈ ၵဵၼ်း ၵဵၼ်ႉ ၵဵၼ် ၼႆႉၶႃႈၼေႃႈ။ ဢေႃႈၶႃႈ တူဝ်ၼႆႉၵေႃႈပဵၼ်တူဝ်သဵင်ၶ ၼႆႉၶႃႈၼေႃႈ။ ၶ တူဝ်ၼႆႉၵေႃႈ ၶ ဢေတၢင်ႇ ၼၽႅတ်ႈ ၶဵၼ် ၼႆႉၶႃႈ။ ၶ ဢေတၢင်ႇ ၼၽႅတ်ႈ ယၵ်း ၶဵၼ်ႇ ၼႆႉၶႃႈၼေႃႈ။ ၶ ဢေတၢင်ႇ ၼၽႅတ်ႈ ယၵ်းၸမ်ႈ ၵေႃႈပဵၼ် ၶဵၼ်ႈ။ ၶ ဢေတၢင်ႇ ၼၽႅတ်ႈ ၸမ်ႈၼႃႈ ၶဵၼ်း။ ၶ ဢေတၢင်ႇ ၼၽႅတ်ႈ ၸမ်ႈတႂ်ႈ ၶဵၼ်ႉ ၼႆႉၶႃႈၼေႃႈ။ ၶ ဢေတၢင်ႇ ၼၽႅတ်ႈ ယၵ်းၶိုၼ်ႈ ၵေႃႈပဵၼ် ၶဵၼ် ၼႆႉၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶဵၼ် ၶဵၼ်ႇ ၶဵၼ်ႈ ၶဵၼ်း ၶဵၼ်ႉ ၶဵၼ် ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင် င ၼႆႉၶႃႈၼေႃႈ။ င ဢေတၢင်ႇ ၼၽႅတ်ႈ ငဵၼ်။ င ဢေတၢင်ႇ ၼၽႅတ်ႈ ငဵၼ် ယၵ်း ငဵၼ်ႇ။ င ဢေတၢင်ႇ ၼၽႅတ်ႈ ငဵၼ် ယၵ်းၸမ်ႈ ငဵၼ်ႈ။ င ဢေတၢင်ႇ ၼၽႅတ်ႈ ၸမ်ႈၼႃႈ ငဵၼ်း ၶႃႈၼေႃႈ။ င ဢေတၢင်ႇ ၼၽႅတ်ႈ ၸမ်ႈတႂ်ႈ ငဵၼ်ႉ။ င ဢေတၢင်ႇ ၼၽႅတ်ႈ ယၵ်းၶိုၼ်ႈ ၵေႃႈပဵၼ် ငဵၼ် မိူၼ်ၵၼ်ၶႃႈၼေႃႈ။ ၵေႃႈ ငဵၼ် ငဵၼ်ႇ ငဵၼ်ႈ ငဵၼ်း ငဵၼ်ႉ ငဵၼ် ၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉပဵၼ်တူဝ်သဵင် ၸ ၶႃႈၼေႃႈ။ ၸ ဢေတၢင်ႇ ၼၽႅတ်ႈ ၸဵၼ်။ ၸ ဢေတၢင်ႇ ၼၽႅတ်ႈ ယၵ်း ၸဵၼ်ႇ ၼႆႉၶႃႈၼေႃႈ။ ၵေႃႈ ၸ ဢေတၢင်ႇ ၼၽႅတ်ႈ ယၵ်းၸမ်ႈ ၸဵၼ်ႈ။ ၸ ဢေတၢင်ႇ ၼၽႅတ်ႈ ၸမ်ႈၼႃႈ ၸဵၼ်း။ ၸ ဢေတၢင်ႇ ၼၽႅတ်ႈ ၸမ်ႈတႂ်ႈ ၸဵၼ်ႉ။ ၸ ဢေတၢင်ႇ ၼၽႅတ်ႈ ယၵ်းၶိုၼ်ႈ ၶႃႈၼေႃႈ ၵေႃႈပဵၼ် ၸဵၼ် မိူၼ်ၵၼ်ၶႃႈၼေႃႈ။ တင်းသဵင်ပဝ်ႇတူဝ်ၼႆႉၶႃႈၼေႃႈ ၵေႃႈပဵၼ်ဝႃႈ ၸဵၼ် ၸဵၼ်ႇ ၸဵၼ်ႈ ၸဵၼ်း ၸဵၼ်ႉ ၸဵၼ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈတႃႇလွၵ်းလၢႆးၵၢၼ်ပွင်ၼႆႉၶႃႈၼေႃႈ။ ဢေႃႈၶႃႈ တူဝ်ၼႆႉၵေႃႈပဵၼ်တူဝ်သဵင် ဝ ၼႆႉၶႃႈၼေႃႈ။ ဝ ဢေတၢင်ႇ ၼၽႅတ်ႈ ဝဵၼ်။ ဝ ဢေတၢင်ႇ ၼၽႅတ်ႈ ဝဵၼ် ယၵ်း ဝဵၼ်ႇ။ ဝ ဢေတၢင်ႇ ၼၽႅတ်ႈ ဝဵၼ် ယၵ်းၸမ်ႈ ဝဵၼ်ႈ။ ဝ ဢေတၢင်ႇ ၼၽႅတ်ႈ ဝဵၼ် ၸမ်ႈၼႃႈ ဝဵၼ်း ၶႃႈၼေႃႈ။ ဝ ဢေတၢင်ႇ ၼၽႅတ်ႈ ဝဵၼ် ၸမ်ႈတႂ်ႈ ဝဵၼ်ႉ။ ဝ ဢေတၢင်ႇ ၼၽႅတ်ႈ ယၵ်းၶိုၼ်ႈ ၵေႃႈပဵၼ် ဝဵၼ် ၶႃႈၼေႃႈ။ ၵေႃႈ ဝဵၼ် ဝဵၼ်ႇ ဝဵၼ်ႈ ဝဵၼ်း ဝဵၼ်ႉ ဝဵၼ်။ တူဝ်ၼႆႉတူဝ်သဵင် ႁ ၶႃႈၼေႃႈ။ ႁ ဢေတၢင်ႇ ၼၽႅတ်ႈ ႁဵၼ်။ ႁ ဢေတၢင်ႇ ၼၽႅတ်ႈ ႁဵၼ် ယၵ်း ႁဵၼ်ႇ။ ႁ ဢေတၢင်ႇ ၼၽႅတ်ႈ ႁဵၼ် ယၵ်းၸမ်ႈ ႁဵၼ်ႈ။ ႁ ဢေတၢင်ႇ ၼၽႅတ်ႈ ႁဵၼ် ၸမ်ႈၼႃႈ ႁဵၼ်း ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းႁဵၼ်းလိၵ်ႈ ၼႆၶႃႈၼေႃႈ။ ႁဵၼ်းလိၵ်ႈတႆးၵေႃႈ ပိူၼ်ႈၸႂ်ႉတူဝ်ၼႆႉၶႃႈၼေႃႈ။ ႁဵၼ်းလိၵ်ႈတႆး လိၵ်ႈထႆး လိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၼႆၶႃႈၼေႃႈ။ ႁ ဢေတၢင်ႇ ၼ ၽႅတ်း ၸမ်ႈတႂ်ႈ ႁဵၼ်ႉ၊ ႁ ဢေတၢင်ႇ ၼ ၽႅတ်း ယၵ်းၶိုၼ်ႈ ၵေႃႈပဵၼ် ႁဵၼ် မိူၼ်ၵၼ်ၶႃႈၼေႃႈ။ ၵေႃႈပဵၼ် ႁဵၼ် ႁဵၼ်ႇ ႁဵၼ်ႈ ႁဵၼ်း ႁဵၼ်ႉ ႁဵၼ် ၶႃႈ။ ယဝ်ႉၵေႃႈ တူဝ်သုတ်းထၢႆႉၼႆႉၵေႃႈ ပဵၼ်တူဝ်သဵင် ဢ ၼႆၶႃႈၼေႃႈ။ ဢ ဢေတၢင်ႇ ၼ ၽႅတ်း ဢဵၼ်၊ ဢ ဢေတၢင်ႇ ၼ ၽႅတ်း ဢဵၼ် ယၵ်း ဢဵၼ်ႇ၊ ဢ ဢေတၢင်ႇ ၼ ၽႅတ်း ဢဵၼ် ယၵ်းၸမ်ႈ ဢဵၼ်ႈ၊ ဢ ဢေတၢင်ႇ ၼ ၽႅတ်း ဢဵၼ် ၸမ်ႈၼႃႈ ဢဵၼ်း၊ ဢ ဢေတၢင်ႇ ၼ ၽႅတ်း ဢဵၼ် ၸမ်ႈတႂ်ႈ ဢဵၼ်ႉ၊ ဢ ဢေတၢင်ႇ ၼ ၽႅတ်း ဢဵၼ် ယၵ်းၶိုၼ်ႈ ၵေႃႈပဵၼ် ဢဵၼ်ႇ မိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဢွၵ်ႇသဵင်ဝႃႈ ဢဵၼ် ဢဵၼ်ႇ ဢဵၼ်ႈ ဢဵၼ်း ဢဵၼ်ႉ ဢဵၼ် ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈတႃႇလွၵ်းလၢႆးၵၢၼ်ပွင်ၶႃႈၼေႃႈ။ ဢဝ်မႃးၼင်ႇႁိုဝ်ပေႃးတေၶဝ်ႈၸႂ်ငၢႆႈ ၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉႁဝ်းမႃးတူၺ်းတွၼ်ႈတႃႇဢၼ်တူဝ် ၼႂ်းတွၼ်ႈၽိုၵ်းလူၼႆႉ ၼႆၶႃႈၼေႃႈ ဝႃႈမီးသင်ၽွင်ႈ ၼႆၶႃႈၼေႃႈ။ တူဝ်ၼႆႉပဵၼ်တူဝ်သဵင် ၾ ၶႃႈၼေႃႈ။ ၾ ၵၢႆၶိုၼ်း ၸမ်ႈၼႃႈ ၾႆး ၼႆၶႃႈၼေႃႈ။ တ ဢေတၢင်ႇ ၼ ၽႅတ်း ၸမ်ႈၼႃႈၵေႃႈပဵၼ် တဵၼ်း ၼႆၶႃႈၼေႃႈ။ ၾႆးတဵၼ်း ၼႆၶႃႈ။ ၼၼ်ႉၵေႃႈပဵၼ်တူဝ်သဵင် ယ ၶႃႈၼေႃႈ။ ယ ဢေတၢင်ႇ ၼ ၽႅတ်း ၸမ်ႈၼႃႈ ယဵၼ်း၊ ပ ဢေတၢင်ႇ ၼ ၽႅတ်း ပဵၼ်၊ ယဵၼ်း ပဵၼ် ၼႆၶႃႈ။ ႁ ဢေတၢင်ႇ ၼ ၽႅတ်း ႁဵၼ်၊ လ ဢေတၢင်ႇ ၼ ၽႅတ်း ၸမ်ႈၼႃႈ လဵၼ်း၊ ႁဵၼ် လဵၼ်း။ လ ဢပွတ်း ၵၢႆၶိုၼ်း လၢႆ ၶႃႈၼေႃႈ။ သ ဢေတၢင်ႇ ၼ ၽႅတ်း ယၵ်းၸမ်ႈ သဵၼ်ႈ၊ လၢႆသဵၼ်ႈ။ ဢႄ သႂ်ႇ လ လႄ ယၵ်း လႄႇ ၶႃႈၼေႃႈ။ လ ၶႃႈၼေႃႈ။ တူဝ်ၼႆႉၶႃႈ လ ဢေတၢင်ႇ ၼ ၽႅတ်း ယၵ်းၸမ်ႈ လဵၼ်ႈ ၶႃႈၼေႃႈ။ လႄႇလဵၼ်ႈ ၼႆၶႃႈၼေႃႈ။ မၢင်ၵေႃႉၵေႃႈ ဢွၵ်ႇသဵင်ဝႃႈ လႄႇလဵၼ်ႈ၊ မၢင်ၵေႃႉၵေႃႈ ဢၢၼ်ႇဢွၵ်ႇသဵင်ဝႃႈ လႄႇလဵၼ်ႈ ၼႆၶႃႈၼေႃႈ။ ဢဝ်ၶႃႈ ၸၢမ်းဢၢၼ်ႇတူၺ်းၶႃႈၼေႃႈ။ ၵေႃႈပဵၼ် ၾႆးတဵၼ်း ယဵၼ်းပဵၼ် ႁဵၼ်လဵၼ်း လၢႆသဵၼ်ႈ လႄႇလဵၼ်ႈ ၼႆၶႃႈၼေႃႈ။ ဢဝ်ၶႃႈ ၵေႃႈမႃးတူၺ်းၵေႃႈပဵၼ် တ ၵၢႆၶိုၼ်း ယၵ်းၸမ်ႈ တႆ၊ ၾ ၵၢႆၶိုၼ်း ၸမ်ႈၼႃႈ ၾႆး၊ တ ဢေတၢင်ႇ ၼ ၽႅတ်း ၸမ်ႈၼႃႈ တဵၼ်း၊ ဝ ၵၢႆၶိုၼ်း ၸမ်ႈတႂ်ႈ ဝႆႉ၊ တ ၶႃး တႃ ၸမ်ႈတႂ်ႈ တႃႉ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဢဝ်တေ ဢဝ်လၢႆးဝႆးဝႆးၵေႃႈပဵၼ် တ ၶႃး ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ တႆႈၾႆး တဵၼ်းဝႆႉတႃႉ ၼႆၶႃႈ။ ဢဝ်ၶႃႈ ၵေႃႈပဵၼ် ယ တူဝ်ၼႆႉၶႃႈၼေႃႈ။ ဢဝ်ၶႃႈ ၵေႃႈၶႅၼ်းတေႃႈ ပႆႁွင်ႉၶွင်ပၼ်ၶႃႈၼေႃႈ။ ဢဝ်ၶႃႈ ယ ၶႃး ယႃ ယၵ်း ယႃႇ ၶႃႈၼေႃႈ။ ဢေ သႂ်ႇ ပ ပႄ ၼႆၵေႃႈလႆႈၶႃႈၼေႃႈ။ လ ဢေတၢင်ႇ ၼ ၽႅတ်း ယၵ်းၸမ်ႈ လဵၼ်ႈ၊ ၾ ၵၢႆၶိုၼ်း ၸမ်ႈၼႃႈ ၾႆး၊ တ ဢေတၢင်ႇ ၼ ၽႅတ်း ၸမ်ႈၼႃႈ ၵေႃႈပဵၼ် တဵၼ်း ၼႆၶႃႈၼေႃႈ။ ယႃႇ ပႄ လဵၼ်ႈ ၾႆးတဵၼ်း ၼႆၶႃႈ။ ၵ တိုတ်ႉသွင် ဝ ၽႅတ်း ၵူဝ်၊ ပ ဢေတၢင်ႇ ၼ ၽႅတ်း ပဵၼ်၊ ၶ ဢေတၢင်ႇ ၼ ၽႅတ်း ၶဵၼ်၊ တ တၢင်ႇၶၢတ်ႇၵႅၼ် တီ ယၵ်းၸမ်ႈ ၶႃႈၼေႃႈ။ ယၵ်းၸမ်ႈၵေႃႈပဵၼ် တီႈ၊ သ တိုတ်ႉသွင် သူ ၼႆၶႃႈၼႃႇ။ ၵေႃႈပဵၼ် ၵူဝ် ပဵၼ် ၶဵၼ် တီႈ သူ ၼႆၶႃႈ။ ဢ ဝ ၽႅတ်း ဢဝ်၊ ပ ဢေတၢင်ႇ ၼ ၽႅတ်း ပဵၼ် ၶႃႈၼေႃႈ။ ၶ တူဝ်ၼႆႉၵေႃႈပဵၼ်တူဝ်တိုတ်ႉသွင် ၼႆၶႃႈၼေႃႈ။ ၶ တိုတ်ႉသွင် ဝ ၽႅတ်း ၸမ်ႈၼႃႈ ၶူဝ်း ၶႃႈၼေႃႈ။ ႁ ဝ ၽႅတ်း ၸမ်ႈၼႃႈ ႁဝ်း၊ တ ၶႃး တႃ ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ တူဝ်တၢင်းၼိူဝ်ၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ ဢဝ်ပဵၼ်ၶူဝ်းႁဝ်းတႃႉ ၼႆၶႃႈ။ ယ တိုတ်ႉသွင် ယၵ်း ယူႇ၊ ယ ဢေတၢင်ႇ ၼ ၽႅတ်း ယဵၼ်၊ ယ ဢေတၢင်ႇ ၼ ၽႅတ်း ယဵၼ်၊ ပ ၵၢင်းၵိင်း ၶႃႈၼေႃႈ။ တူဝ်တၢင်းၼိူဝ် တူဝ်ၽႅတ်း ယဝ်ႉၵေႃႈ တူဝ်ၵႂၢႆႇတႂ်ႈ ၼႆၶႃႈၼေႃႈ။ ၵေႃႈပဵၼ် ၵၢင်းၵိင်း ၼႆၶႃႈၼေႃႈ။ ပ ၵၢင်းၵိင်း ၸမ်ႈတႂ်ႈ ပႂ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ထ ၶႃး ယၵ်းၸမ်ႈ ထႃႈ ၼႆၶႃႈၼေႃႈ။ ၵေႃႈ ပေႃးဢၢၼ်ႇဢွၵ်ႇသဵင်ၼႆၵေႃႈ တေၵဵဝ်ႇၵပ်းလူၺ်ႈဝႃႈ ယူႇယဵၼ်ယဵၼ် ပႂ်ႉထႃႈ ၼႆၶႃႈၼေႃႈ။ တွၼ်ႈတႃႇသွင်ၶေႃႈၼႆႉၵေႃႈ ဢၢၼ်ႇဢွၵ်ႇသဵင်မိူၼ်ၵၼ်ၶႃႈၼေႃႈ။ ဢဝ်ၶႃႈ ဢၢၼ်ႇၶႃႈၼေႃႈ ဢၢၼ်ႇၸွမ်းၵၼ်ထႅင်ႈပွၵ်ႈၼိုင်ႈ ၼႆၶႃႈၼေႃႈ။ ၵေႃႈပဵၼ်ဝႃႈ တႆႈၾႆးတဵၼ်းဝႆႉတႃႉ၊ ယႃႇပေလဵၼ်ႈၾႆးတဵၼ်း၊ ၵူဝ်ပဵၼ်ၶဵၼ်တီႈသူ၊ ဢဝ်ပဵၼ်ၶူဝ်းႁဝ်းတႃႉ၊ ယူႇယဵၼ်ယဵၼ် ပႂ်ႉထႃႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးတူၺ်းၵၼ်ၼေႃႈ တွၼ်ႈတႃႇလိၵ်ႈ တႆးၶႃႈၼေႃႈ ယဝ်ႉၵေႃႈ ဢဝ်ပဵၼ်တီႈပွင်ႇလိၵ်ႈထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇ ပေႃႈမႄႈပီႈၼွင်ႉႁဝ်းၶႃႈ တီႈၶႂ်ႈႁူႉပႃး တီႈပွင်ႇမၼ်းၸွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈပီႈၼွင်ႉတႆးႁဝ်းၼႆႉၵေႃႈ မႃးယူႇၼႂ်းမိူင်းထႆးၼႆႉၵေႃႈ ၼမ်ဝႆႉၼႆၶႃႈၼေႃႈ။ ၸိူဝ်းဢၼ်ႁူႉလိၵ်ႈထႆးၵေႃႈမီးၼႆၶႃႈၼေႃႈ၊ ၸိူဝ်းဢၼ်ဢမ်ႇႁူႉလိၵ်ႈထႆးၵေႃႈမီးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ၼင်ႇႁိုဝ်မၼ်းပေႃးပဵၼ်ၽွၼ်းလီတင်းသွင်ၾၢႆႇၼႆၶႃႈၼေႃႈ၊ ႁဵၼ်းပႃးလိၵ်ႈတႆးၸွမ်း ယဝ်ႉၵေႃႈမီးပႃးတီႈပွင်ႇမၼ်းၸွမ်း ႁဵတ်းၼႆၶႃႈၼေႃႈ။ ဢေႃႈၶႃႈ တူဝ်တွၼ်ႈတႃႇၵမ်းမႃး ၾႆးတဵၼ်း တူဝ်ၼႆႉၶႃႈၼေႃႈ။ ၾႆးတူဝ်ၼႆႉၵေႃႈ ပေႃးၼႂ်းလိၵ်ႈထႆးၼႆႉၵေႃႈ ပွင်ႇဝႃႈ ၾႆး ၼႆၶႃႈၼေႃႈ။ တဵၼ်းတူဝ်ၼႆႉၵေႃႈ ပဵၼ်ထဵၼ်ႈၼႆၶႃႈၼေႃႈ။ ၵေႃႈပေႃးႁဝ်းမႃးတႅၵ်ႈၵၼ်ၼၼ်ႉၵေႃႈ ပဵၼ်ၾႆးတဵၼ်းၼႆၵေႃႈ ပဵၼ်ၾႆးထဵၼ်ႈၼႆၶႃႈၼေႃႈ။ ပဵၼ်ၾႆးၶွင်တဵၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးၾႆးၾႃႉ ၾႆးထဵၼ်ႈၼႆၶႃႈၼေႃႈ။ ၾႆးယဝ်ႉၵေႃႈပဵၼ် တီႈပဵၼ်ၾႆးသၢႆၼႆၵေႃႈ မၼ်းၵေႃႈမီးထႅင်ႈၶႃႈၼေႃႈ။ မၼ်းၵေႃႈမီးလၢႆမဵဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တွၼ်ႈတႃႇၵမ်းဝႃႈ ယဵၼ်းပဵၼ်ၼႆၶႃႈၼေႃႈ။ ယဵၼ်းပဵၼ်ၼႆႉၼႆ တွၼ်ႈတႃႇၵမ်းဝႃႈ ယဵၼ်းတူဝ်ၼႆႉ မၼ်းပဵၼ်လႅၵ်ႈလၢႆႈၼႆၶႃႈၼေႃႈ။ လႅၵ်ႈလၢႆႈ ဢမ်ႇၼၼ်ၵေႃႈ ၵၢႆႇၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ၸိူင်ႉၼင်ႇဝႃႈ ယဵၼ်းပဵၼ်ၼႆ ပွင်ႇဝႃႈ ၵၢႆႇပဵၼ်ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးထႅင်ႈမဵဝ်းၼိုင်ႈ ပေႃးဝႃႈ ယဵၼ်းပဵၼ်သိူဝ်ၼႆၵေႃႈ ႁဝ်း ၵႂၢမ်းၼႂ်းလိၵ်ႈထႆးႁဝ်း တေသႂ်ႇဝႆႉဝႃႈ ၵၢႆႇပဵၼ်သိူဝ် ဢမ်ႇၼၼ်ၵေႃႈ ၵၢႆႇရၢင်ႈပဵၼ်သိူဝ်ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႆႉတႄႉၵေႃႈ မၼ်းၵေႃႈ ၶႃႈဢဝ်မႃးတႅၵ်ႈတူၺ်း ၼင်ႇႁိုဝ်မၼ်းပေႃးတေပဵၼ် ဢၼ်တီႈပွင်ႇမၼ်း ႁႂ်ႈၶဝ်ႈၸႂ်ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းလိၵ်ႈထႆးတႄႉ ပိူၼ်ႈၵေႃႈတေမီးထႅင်ႈလၢႆၵမ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉတွၼ်ႈတႃႇၵမ်းဝႃႈ ႁဵၼ်လဵၼ်းၶႃႈၼေႃႈ။ ႁဵၼ်တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ပဵၼ်တူဝ် ဢီႇႁဵၼ်ၼၼ်ႉၶႃႈၼေႃႈ။ ဢီႇႁဵၼ်ၵေႃႈ လဵၼ်းတူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းပဵၼ်လဵၼ်း ပဵၼ်ႁဵၼ် ဢၼ်မၼ်းငၢႆးငၢႆး မိူၼ်ၼင်ႇသိူဝ် မိူၼ်ၼင်ႇမႃဝႆႉၼႆၵေႃႈလႆႈၶႃႈၼေႃႈ။ ပဵၼ်ႁဵၼ်ၼၼ်ႉၶႃႈၼေႃႈ။ ၵေႃႈပဵၼ်ႁဵၼ်တီႈယူႇၼႂ်းထိူၼ်ႇၼႂ်းပႃႇၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လၢႆသဵၼ်ႈၶႃႈၼေႃႈ။ လၢႆတူဝ်ၼႆႉၵေႃႈ မၼ်းၵေႃႈ ပေႃးၼႂ်းလိၵ်ႈထႆးၼႆႉၵေႃႈ ပွင်ႇဝႃႈလၢႆမိူၼ်ၵၼ်ၶႃႈၼေႃႈ။ သဵၼ်ႈတူဝ်ၼႆႉၵေႃႈ ပွင်ႇဝႃႈပဵၼ်သဵၼ်ႈၼႆၶႃႈၼေႃႈ။ လၢႆသဵၼ်ႈၼႆၶႃႈ။ ယဝ်ႉၵေႃႈ ၵူၺ်းၵႃႈ လၢႆသဵၼ်ႈၼႆႉ မၼ်းတေမၢႆထိုင်သင်ၼႆၵေႃႈ ပိူၼ်ႈၵေႃႈဢမ်ႇလႆႈလၢတ်ႈဝႆႉၼင်ႇၵဝ်ႇၶႃႈၼေႃႈ။ ၸိူင်ႉၼင်ႇဝႃႈ လၢႆသဵၼ်ႈၼႆႉၼႆ တေၵဵဝ်ႇၵပ်းလူၺ်ႈ ဢၼ်ၼႆႉမၼ်းၶႃႈ ၵဵဝ်ႇၵပ်းလူၺ်ႈ ႁဵၼ်လဵၼ်းတူဝ်ၼႆႉၶႃႈၼေႃႈ။ မၼ်းၵေႃႈတေမီးပဵၼ်လၢႆးလၢႆး လၢႆသဵၼ်ႈၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်သဵၼ်ႈၸိူၵ်ႈ သဵၼ်ႈယၢင် ႁဵတ်းၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ လွၵ်းလၢႆးၵၢၼ်တႅမ်ႈ ပိူၼ်ႈၵေႃႈတႅမ်ႈမဵဝ်းၼႆၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လႄႇလဵၼ်ႈၶႃႈၼေႃႈ။ လႄႇ တူဝ်ၼႆႉၵေႃႈ ပွင်ႇဝႃႈ ထဵဝ်ႈၼႆၵေႃႈလႆႈၶႃႈၼေႃႈ။ လဵၼ်ႈ တူဝ်ၼႆႉၵေႃႈ ပွင်ႇဝႃႈ လဵၼ်ႈၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ဢႅဝ်ႇလဵၼ်ႈၼႆၵေႃႈ ပွင်ႇဝႃႈ ထဵဝ်ႈလဵၼ်ႈၼႆၵေႃႈလႆႈၶႃႈ။ ဢေႃႈၶႃႈ ယဝ်ႉၵေႃႈ တႆႈၾႆးတဵၼ်းဝႆႉတႃႉၶႃႈၼေႃႈ။ တႆႈၾႆးတူဝ်ၼႆႉၼႆ ပေႃးဝႃႈ တႆႈၾႆးတဵၼ်းၼႆၶႃႈၼေႃႈ။ တႆႈၾႆးတဵၼ်းၼႆ မၼ်းၵေႃႈတေမီးလၢႆမဵဝ်းၶႃႈၼေႃႈ။ ပေႃးၼႂ်းလိၵ်ႈထႆးၼႆသမ်ႉ ပိူၼ်ႈႁွင်ႉဝႃႈ ပေႃးႁဝ်းတေတႆႈၾႆးတဵၼ်းမႃးၵေႃႈ ႁဝ်းတေႁွင်ႉဝႃႈ ၸုတ်ႇတဵၼ်းႁႃႉ ၸီးတဵၼ်းႁႃႉ ၼႆၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းလိၵ်ႈထႆးၼႆ ပေႃးႁဝ်းဝႃႈ တႆႈၾႆးတဵၼ်းၶႃႈၼေႃႈ ပိူၼ်ႈႁွင်ႉဝႃႈ ၸုတ်ႇထဵၼ်း ၼႆၶႃႈၼေႃႈ။ ၸုတ်ႇထဵၼ်းယၢင်ႇလဵဝ်ၼႆၵေႃႈပေႃးၶႃႈၼေႃႈ။ ပိူၼ်ႈဢမ်ႇမီးပႃးဝႃႈ တူဝ်ၾႆးမၼ်းၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ၸုတ်ႇထဵၼ်းၼႆ တၢင်းလင်ၵေႃႈ ပိူၼ်ႈၵေႃႈပွင်ႇၸႂ်ယဝ်ႉၶႃႈၼေႃႈ။ ပိူၼ်ႈဢမ်ႇလႆႈလၢတ်ႈဝႃႈ တႆႈၾႆးတဵၼ်းၼႆ ပိူၼ်ႈၵေႃႈတေဢမ်ႇလႆႈလၢတ်ႈ ၸိူင်ႉၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းလိၵ်ႈတႆးႁဝ်းၵေႃႈ ႁဝ်းၵေႃႈလၢတ်ႈဝႃႈ တႆႈတဵၼ်း ၸီးတဵၼ်းဝႆႉ ၸုတ်ႇတဵၼ်းဝႆႉၼႆ ႁဝ်းၵေႃႈပွင်ႇၸႂ်ယူႇၶႃႈၼေႃႈ။ ၵွပ်ႈပိူဝ်ႈၼၼ် တွၼ်ႈၼႃႈၵမ်းဝႃႈ တႆႈတူဝ်ၼႆႉ ပွင်ႇဝႃႈ ၸုတ်ႇၼႆၵေႃႈလႆႈၶႃႈၼေႃႈ။ ၸုတ်ႇထဵၼ်းၼၼ်ႉၶႃႈၼေႃႈ။ ၸုတ်ႇထဵၼ်း တႆႈၾႆးတဵၼ်းဝႆႉတႃႉၼႆ ပွင်ႇဝႃႈ ၸုတ်ႇထဵၼ်းဝႆႉၼွႆႉ ပရမၢၼ်ၼၼ်ႉၼႃႇၶႃႈၼေႃႈ။ ၵေႃႈ ဢၼ်ၼႆႉပဵၼ်တူဝ်လိၵ်ႈထႆးမၼ်းၼႆၶႃႈၼေႃႈ။ ပေႃးတီႈပွင်ႇမၼ်းၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈ ယႃႇပေလဵၼ်ႈၾႆးတဵၼ်းၶႃႈၼေႃႈ။ ယႃႇပေတူဝ်ၼႆႉ ပေတူဝ်ၼႆႉ မၼ်းတေမႃးတႅၵ်ႈၼႂ်းလိၵ်ႈထႆးၼႆၵေႃႈ တေဢမ်ႇလႆႈၼင်ႇၵဝ်ႇၶႃႈၼေႃႈ။ ပေႃးဝႃႈ ယႃႇပေလဵၼ်ႈၼႆ ႁဝ်းတေမႃးႁဵတ်းပဵၼ်ၶေႃႈလဵဝ်ၵေႃႈလႆႈၶႃႈၼေႃႈ။ ၵေႃႈပွင်ႇဝႃႈ ပဵၼ်ၶေႃႈႁၢမ်ႈၼၼ်ႉၶႃႈၼေႃႈ။ ၵေႃႈပွင်ႇဝႃႈ ယႃႇလဵၼ်ႈၼႆၵေႃႈလႆႈၶႃႈၼေႃႈ။ ယႃႇလဵၼ်ႈၼႆၶႃႈ။ ၵေႃႈ လဵၼ်ႈတူဝ်ၼႆႉ ပွင်ႇဝႃႈ လဵၼ်ႈၶႃႈၼေႃႈ။ ဢၼ်ၼႆႉမိူၼ်ၵၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းဢႅဝ်ႇလဵၼ်ႈႁႃႉၼႆၵေႃႈလႆႈၶႃႈ။ မၼ်းၵေႃႈလဵၼ်ႈ ၶွင်လဵၼ်ႈႁႃႉ ႁဵတ်းၼႆၵေႃႈလႆႈၶႃႈၼေႃႈ။ ၾႆးတဵၼ်းတူဝ်ၼႆႉ ပွင်ႇဝႃႈ ၾႆးထဵၼ်ႈၼႆၵေႃႈလႆႈၶႃႈၼေႃႈ။ ၾႆးထဵၼ်ႈၶႃႈ။ ၵေႃႈ မီးတီႈပွင်ႇဝႃႈ ယႃႇလဵၼ်ႈၾႆးထဵၼ်ႈၼႆၵေႃႈ ဢမ်ႇၼၼ်ၵေႃႈ ယႃႇလဵၼ်ႈထဵၼ်ႈၼႆၵေႃႈလႆႈၶႃႈၼေႃႈ။ ပေႃးဝႃႈမၼ်းပဵၼ်ၾႆးၼၼ်ႉၶႃႈၼေႃႈ။ ဢေႃႈၶႃႈ ၵူဝ်ပဵၼ်ၶဵၼ်တီႈသူၼႆ ပဵၼ်ၶဵၼ်တူဝ်ၼႆႉ ပွင်ႇဝႃႈ ၶဵၼ်တူဝ်ၼႆႉ ပွင်ႇဝႃႈ မၼ်းပဵၼ်ဢၼ်ႇတရၢႆႇၼႆၶႃႈၼေႃႈ။ ဢၼ်ႇတရၢႆႇ မၼ်းၵေႃႈပဵၼ်ၽေးၼႆၶႃႈၼေႃႈ။ မၼ်း ပိူၼ်ႈႁွင်ႉဝႃႈပဵၼ် ၶဵၼ်တူဝ်ၼႆႉ ပွင်ႇဝႃႈပဵၼ် ဢၼ်ႇတရၢႆး ၼႆၵေႃႈလႆႈၶႃႈၼေႃႈ၊ ၼႆၵေႃႈ ပဵၼ်ၽႆး ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉတႄႉၵေႃႈ ၵူဝ် တူဝ်ၼႆႉ ပွင်ႇဝႃႈ ၵရူဝ် ၼႆၶႃႈၼေႃႈ။ တီႈပွင်ႇၼႂ်းလိၵ်ႈၼႆႉၶႃႈၼေႃႈ၊ လိၵ်ႈထႆးၶႃႈ။ လႄႈၵေႃႈ ပဵၼ် တူဝ်ၼႆႉ ပွင်ႇဝႃႈ ပဵၼ် ၼႆၶႃႈၼေႃႈ။ တီႈသူ တူဝ်ၼႆႉ ပွင်ႇဝႃႈ တေႃႇၶုၼ် ၼႆၵေႃႈလႆႈၶႃႈၼေႃႈ။ ပေႃးတေမႃးဢဝ် တႅၵ်ႈတၢႆတူဝ်ၼႆႉ ၼႂ်းလိၵ်ႈထႆးသမ်ႉ တေဢမ်ႇမီးၼႆၶႃႈၼေႃႈ။ ပေႃးဝႃႈ တီႈသူၼႆႉ ပွင်ႇဝႃႈ ထီႉသူၼႆ ထီႉၶုၼ်ၼႆ မၼ်းၵေႃႈသမ်ႉတေၸိုင်ၶႃႈ၊ မၼ်းၵေႃႈသမ်ႉတေ ဢမ်ႇပေႃးထုၵ်ႇမႅၼ်ႈၼႂ်းလိၵ်ႈထႆးပိူၼ်ႈၼႆၶႃႈၼေႃႈ။ ပေႃးဝႃႈ ဢဝ် ပဵၼ်ၶဵၼ် တီႈသူၼႆႉ ပွင်ႇဝႃႈ ၵရူဝ် ပဵၼ်ဢၼ်ႇတရၢႆးတေႃႇၶုၼ် ႁဵတ်းၼႆၶႃႈၼေႃႈ။ မၼ်းၵေႃႈတေလီထွမ်ႇဢိတ်းၼိုင်ႈ ႁဵတ်းၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ဢဝ်ပဵၼ် ၶူဝ်းႁဝ်းတႃႉ ၼႆၶႃႈၼေႃႈ။ ဢဝ် တူဝ်ၼႆႉ ပွင်ႇဝႃႈ ဢဝ်ၶႃႈၼေႃႈ။ ပဵၼ် တူဝ်ၼႆႉ ပွင်ႇဝႃႈ ပဵၼ် မိူၼ်ၵၼ်ၶႃႈၼေႃႈ။ ၶူဝ်းႁဝ်းတႃႉ ပွင်ႇဝႃႈ ဢဝ်ၼၼ်ႉၼႃႇ ဢဝ်မႃးပဵၼ်ၶွင်ႁဝ်း ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼႆ ဢဝ်မႃးပဵၼ်ၶွင်ႁဝ်းၼႃႇ ပရမၢၼ်ႇၼၼ်ႉၶႃႈၼေႃႈ။ ဢဝ်မႃးပဵၼ်ၶွင်ႁဝ်း ၵေႃႈမိူၼ်ၼင်ႇဝႃႈ မၼ်းဢမ်ႇမီးၸဝ်ႈၶွင်ႁႃႉ ၼၼ်ႉၵေႃႈ ၵႃႈတီႈပိူၼ်ႈမႃး ၵႃႈဢဝ်လၢႆးပိူၼ်ႈမႃးႁႃႉ ႁဵတ်းၼၼ်ၶႃႈၼေႃႈ။ မၼ်းၵေႃႈ ဢၼ်ၼၼ်ႉ မၼ်းဢမ်ႇမီးၸဝ်ႈၶွင်ယဝ်ႉ ဢဝ်မႃးပဵၼ်ၶွင်ႁဝ်း ႁဵတ်းၼၼ်ၵေႃႈလႆႈၶႃႈၼေႃႈ။ ဢဝ်ၶႃႈ ထႅင်ႈမဵဝ်းၼိုင်ႈၵေႃႈ ယူႇယဵၼ်ယဵၼ် ပႂ်ႉထႃႈၶႃႈၼေႃႈ။ ယဵၼ်ယဵၼ် တူဝ်ၼႆႉ ပွင်ႇဝႃႈ ငဵပ်ႈ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ယူႇတဵတ်ႈတဵတ်ႈယဵၼ်ယဵၼ်ၼၼ်ႉၶႃႈၼေႃႈ။ ယူႇယဵၼ်ယဵၼ် ပႂ်ႉထႃႈၼႆၵေႃႈ ယႃႇပေလၢတ်ႈ ယႃႇပေမေႃးၼႆၵေႃႈ ပေႃးၼႂ်းလိၵ်ႈထႆးၵေႃႈ ပွင်ႇဝႃႈ ငဵပ်ႈငဵပ်ႈ ၼႆၵေႃႈလႆႈၶႃႈၼေႃႈ။ ပႂ်ႉထႃႈၼႆႉ ပွင်ႇဝႃႈ ရေႃးၶွႆး ဢၼ်ၼၼ်ႉၵေႃႈ ရေႃး ၼႆၵေႃႈလႆႈၶႃႈၼေႃႈ။ ၵေႃႈ ပေႃးတေမႃးသႂ်ႇ ဢဝ်ၶႃႈ ဢဝ်ၶႃႈ ပေႃးတေမႃးသႂ်ႇၵေႃႈမႃး ၶွႆး ၼႆၵေႃႈလႆႈၶႃႈၼေႃႈ။ ယူႇငဵပ်ႈငဵပ်ႈရေႃး ၼႆၵေႃႈလႆႈၶႃႈၼေႃႈ။ ပေႃးတေသႂ်ႇ ၶွႆး ၼႆတႄႉၵေႃႈ ၵေႃႈတဵမ်ပေႃးၼၼ်ႉၵေႃႈ ပေႃးၼၼ်ႉၵေႃႈ ၶႃႈလႆႈသႂ်ႇမႃးသွင်ၶေႃႈၶႃႈၼေႃႈ။ ၼႃႇ ႁႂ်ႈမၼ်းပေႃးတေ ဢၼ်တၢႆတူဝ်ၵပ်းၵမ်းဝႃႈ ပႂ်ႉထႃႈ ၼႆၵေႃႈလႆႈၶႃႈၼေႃႈ။ ရေႃးၶွႆး ဢၼ်ၼၼ်ႉၵေႃႈ ယူႇငဵပ်ႈငဵပ်ႈရေႃး ၼႆၵေႃႈလႆႈၶႃႈၼေႃႈ။ ၵေႃႈတီႈပွင်ႇမၼ်းၵေႃႈ မိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ ၵေႃႈသင်ၸိူဝ်ႉဝႃႈ မီးတီႈၽိတ်း တီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶွင်ႉပၼ်ၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ ပေႃးပီႈၼွင်ႉၶဝ် ၶႂ်ႈပၼ်ႁႅင်းၸႂ်ၼႆၵေႃႈ တီႈ ၼႆၶႃႈၼေႃႈ ထရူးမၼ်းၼီး ဝေႃးလႅတ်ႉ ၼႆၶႃႈၼေႃႈ။ ၵေႃႈၼႆႉၵေႃႈ ပဵၼ်တွၼ်ႈတႃႇတီႈ သၼပ်ႉသၼုၼ်ႁဝ်းၶႃႈ ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈမီးႁႅင်းၸႂ်သေလႄႈ ႁဵတ်းၵႂႃႇ ၼႆၶႃႈၼေႃႈ။ ဢဝ်ၶႃႈ တီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶွင်ႉပၼ်ၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်ၶႃႈ မူၼ်ႈမူၼ်ႈၶႃႈ။